မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး။ မိူဝ်ႈၼႆႉ ဝၼ်းထီႉ 1 လိူၼ်ထီႉ 10 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်း 9 မူင်းပၢႆ 5 ၼႃးထီးၼႆႉ ၼႂ်းမိူင်းၸိုင်ႈထႆး။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈမီးၶၢဝ်းယၢမ်းတူဝ်တၼ်း ၵေႃႈမႃးဢုပ်ႇမႃးလၢတ်ႈၼႆႉၼေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈ ဝၼ်းၼိုင်ႈၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ သင်ဝႃႈႁဝ်းၶႃႈ ဢမ်ႇမႃးဢုပ်ႇ ဢမ်ႇမႃးလၢတ်ႈ ႁဝ်းၶႃႈၵေႃႈ တေၸၢင်ႈလိုမ်းၵႂႃႇၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ဢမ်ႇဝႃႈယူႇဝၢၼ်ႈလႂ် မိူင်းလႂ် တီႈလႂ်ၼႆႉၼေႃႈ ၵေႃႈယႃႇပေလူင်လိုမ်းၼႆႉၼေႃႈ ဝႃႈႁဝ်းၶႃႈ မီးဝၢၼ်ႈမီးမိူင်း ဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ လူဝ်ႇဝႆႉပဵၼ်လွင်ႈယႂ်ႇၼႆႉၼေႃႈ။ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ၵွပ်ႈႁဝ်းၶႃႈ ပဵၼ်ၸၢဝ်းၶိူဝ်း ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး မီးဝၢၼ်ႈမီးမိူင်း ဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၼၼ်ႉၼႆႉ ယႃႇပေလူင်လိုမ်းၵၼ် ယဝ်ႉၵေႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁဝ်းၶႃႈၵေႃႈ ႁဝ်းၶႃႈမႃးတူၺ်း ၶိုၼ်းပိုၼ်းမိူဝ်ႈၵွၼ်ႇပူၼ်ႉမႃး မိူဝ်ႈပီ 1962 ၼႆႉၼေႃႈ။ ၽွင်းယၢမ်းတီႈ ၸွမ်သိုၵ်းလူင်ၼေႇဝိၼ်း ၶဝ်ႈသိမ်းဢဝ်ဢႃႇၼႃႇ ၼႂ်းမိူင်းႁူမ်ႈတုမ်ၼႆႉၼေႃႈ ပဵၼ်ဝႆႉ ၼႂ်းမိုဝ်းသိုၵ်းမၢၼ်ႈၶဝ်ၼႆႉၼေႃႈ။ ၵွပ်ႈၼၼ်လႄႈ ဝႃႈလွင်ႈတၢင်းမၼ်း ပဵၼ်မႃးၸိူင်ႉႁိုဝ်ၼႆ ႁဝ်းၶႃႈမႃး ႁဵၼ်းႁူႉၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ၼေႇဝိၼ်း သိမ်းဢႃႇၼႃႇၸိုင်ႈမိူင်း ၵဵဝ်ႇၵၢၼ်မိူင်းမိူဝ်ႈၼႆႉၸိူင်ႉႁိုဝ်ၼႆႉၼေႃႈ။ ၵွပ်ႈသင်ၼႆႉၼေႃႈ မိူဝ်ႈပီ 1962 လိူၼ်မၢတ်ႉၶျ် 2 ဝၼ်းၼႆႉၼေႃႈ ၵၢင်ၼႂ်ၸဝ်ႉ ၵၢင်ၼႂ်ၸမ်မိူင်းလႅင်းၼၼ်ႉ ၸဝ်ႈဢႃႇၼႃႇသိုၵ်းမၢၼ်ႈ ၸွမ်သိုၵ်းလူင်ၼေႇဝိၼ်း ဢွၼ်ဢဝ်တပ်ႉသိုၵ်းမၢၼ်ႈ ႁူမ်ႈယိုတ်းဢႃႇၼႃႇ ဢမ်းၼၢတ်ႈဝၢၼ်ႈမိူင်း မိူင်းႁူမ်ႈတုမ်ပတ်းပိုၼ်ႉ တီႉၺွပ်းဢဝ်ၽူႈဢွၼ်ႁူဝ် ဢိၵ်ႇတင်း ၸဝ်ႈၾႃႉတႆးတင်းၼမ် မိူၼ်ပိူၼ်ႈ ၵျေႃႇႁူၺ်း ၵႅတ်ႇႁႅတ်ႉ ဝႅတ်ႉဝၢႆး လိုပ်ႈၶင်ၵႆႇၶင်ၼူၵ်ႉ ၼႂ်းလဝ်ႉၼႂ်းသွင်းသေ တီႉၺွပ်းဢဝ် ဢၢၼ်ႇႁူဝ်သိပ်းမၼ်း။ ပေႃးလၢတ်ႈမႃးလွင်ႈၼႆႉၸိုင် သမ်ႉတေလႆႈ တေႃႉတႆႇၶႆႈၼႄ ပိုၼ်းလွင်ႈပဵၼ်မႃးတၢင်းလင် ပိူင်ပဵၼ်ဢၼ်ၵဵဝ်ႇၵပ်းလွင်ႈၼႆႉ ဢွၼ်ၼႃႈၼၼ်ႉ 1962 ၼၼ်ႉ ၼႂ်းၵၢင်လိူၼ်ၾႅပ်ႉဝႃႇရီႇ မိူဝ်ႈပၢၼ် ပၢင်ၵုမ်သၽႃးပႃႇလီႇမၼ်ႇ မိူင်းႁူမ်ႈတုမ်ၼၼ်ႉ ၽၢႆႇမၢၼ်ႈၶဝ်ႁၢင်ႈႁႅၼ်းဝႆႉ တွၼ်ႈတႃႇဢုပ်ႇၵုမ် တွပ်ႇၵႄႈတႅပ်းတတ်းလွင်ႈမၢႆမီႈ ပိူင်ပိုင်း မိူင်းႁူမ်ႈတုမ်ၾႅတ်ႇတရႄႇ ၼႆလႄႈ ၽူႈဢွၼ်ႁူဝ် ၽူႈတၢင်တူဝ်ၵူၼ်းမိူင်းတႆး ဢိၵ်ႇတင်းၸဝ်ႈၾႃႉမိူင်းတႆး ဢွၼ်ၵၼ်လူင်းၵႂႃႇတႃႈၵုင်ႈ ၶိုၼ်ႈႁွတ်ႈသၽႃးပႃႇလီႇမၼ်ႇၵမ်ႈၼမ်။ သင်ဝႃႈမႅၼ်ႈတိူဝ်ႉတၢင်း ၼေႇဝိၼ်း ဢွၼ်ဢဝ် တပ်ႉသိုၵ်းမၢၼ်ႈ ႁူမ်ႈငမ်းၵမ်ၸွၵ်းဢဝ်လႆႈငၢႆႈငၢႆႈ မိူၼ်ပိူၼ်ႈတီႉၶင် ဢဝ်ၵႆႇၼႂ်းလဝ်ႉ ၼူၵ်ႉၶင်ၼႂ်းၶွၵ်ႈ ၼႂ်းသွင်းၼၼ်ႉယဝ်ႉ။ လွင်ႈလႆႈႁုပ်ႈသိမ်းဢႃႇၼႃႇၸိုင်ႈမိူင်းၼႆႉ ပဵၼ်မႃးယွၼ်ႉသင်ၵူဝ်သင် လၵ်းလၵ်းမၼ်းပဵၼ်ဝႆႉၸိူင်ႉႁိုဝ်။ ပေႃးဝႃႈၼႆၸိုင် တေလႆႈၽိုၼ်ႉၶိုၼ်း ပိုၼ်းမိုၼ်ႇသိုၼ်းၵွၼ်ႇ ဢွၼ်ၼႃႈၼႆႉ ဢိတ်းၼိုင်ႈၼႆယဝ်ႉၼႆႁႃႉၼေႃႈ။ ဢၼ်ၼႆႉၵေႃႈ ပဵၼ်ပိုၼ်း မိူဝ်ႈသိုၼ်းမိူဝ်ႈၵွၼ်ႇပူၼ်ႉမႃးၼႆႁႃႉၼေႃႈ။ ႁဵတ်းသင်လႄႈ ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတူၵ်းယူႇၼႂ်းမိုဝ်း သိုၵ်းမၢၼ်ႈၶဝ်ၼႆႁႃႉၼေႃႈ။ လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ်ၼႆ ႁဝ်းၶႃႈမႃး လဵပ်ႈႁဵၼ်းၵႂႃႇၸွမ်းၵၼ်ၼႆႁႃႉၼေႃႈ။ မိူဝ်ႈဝၼ်းထီႉ 12 လိူၼ်ထီႉ 2 ပီ 1947 ၼႆႉၼေႃႈ လုၵ်ႉတီႈၼမ်ႉၸႂ်ပၢင်လူင် ပဵၼ်ပိုၼ်ႉထၢၼ်သေ ယဵၼ်းပဵၼ်မႃး လိၵ်ႈၶူမ်ႈမၢႆ လူင်းလၢႆးမိုဝ်း ၶေႃႈလႄႈၸႂ်ပၢင်လူင် ဢၼ်ၸိုင်ႈတႆး တၵ်းလႆႈမီးၼႆႉၼေႃႈ။ ၶေႃႈထီႉၼိုင်ႈ လွင်ႈဢုပ်ႉပိူင်ႇႁင်းၶေႃ တဵမ်ထူၼ်ႈၼႆႉၼေႃႈ။ ၶေႃႈထီႉသွင် လွင်ႈၸၢမ်ႇပွႆႇ တီႇမူဝ်ႇၶရေႇသီႇၼေႃႈ လႄႈ သုၼ်ႇလႆႈၵူၼ်းၼႆႉၼေႃႈ။ ၶေႃႈထီႉသၢမ် လွင်ႈထၢင်ႇႁၢင်ႈ မီးသုၼ်ႇလႆႈ ၵၢၼ်ငိုၼ်းတွင်း ၶွင်တူဝ်ၵဝ်ႇႁင်းၵူၺ်း မိူၼ်ၵဝ်ႇ တဵမ်ထူၼ်ႈ ၸိူဝ်းၼႆႉၼႆႉၼေႃႈ။ ၼႂ်းဝၼ်းထီႉ 12 ၾႅပ်ႉဝႃႇရီႇၼႆႉ ပဵၼ်ပႃးဝၼ်းဢၼ် ၽူႈတၢင်တူဝ် မိူင်းသၼ်လွႆၸိုင်ႈတႆး ၶၢင် ၶျၢင်း ယၢင်းလႅင် တင်းၽူႈဢွၼ်ႁူဝ်သိုၵ်းမၢၼ်ႈ ၸွမ်သိုၵ်းဢွင်ႇသၢၼ်း ႁူမ်ႈလူင်းလၢႆးမိုဝ်း လိၵ်ႈၶူမ်ႈမၢႆ ပၢင်လူင်သေ ပိူဝ်ႈတႃႇၵေႃႇတင်ႈပဵၼ်မႃး ၸိုင်ႈမိူင်းႁူမ်ႈတုမ် ထိုင်မႃးဝၼ်းထီႉ 24 လိူၼ်ထီႉ 9 ပီ 1947 ၼႆႉၼေႃႈ ပၢင်ၵုမ် ၸုမ်းပွင်မၢႆမီႈ မၵ်းမၼ်ႈပိူင်ငဝ်ႈ ၸိုင်ႈမိူင်း မိူင်းႁူမ်ႈတုမ်သေ ယွမ်းႁပ်ႉတႅပ်းတတ်း ပၼ်သုၼ်ႇလႆႈၽၢတ်ႇဢွၵ်ႇၸိုင်ႈတႆး ၼႂ်းၵၢၼ် 10 ပိူင် ပိုင်းၸိုင်ႈမိူင်းၼၼ်ႉ မိူဝ်ႈဝၼ်းထီႉ 4 လိူၼ် 11 1948 ၸိုင်ႈတႆးႁွမ်းၵၼ် တင်းမိူင်းမၢၼ်ႈ လႆႈၵွၼ်းၶေႃ ပူၼ်ႉလွတ်ႈဢွၵ်ႇတႂ်ႈဢင်းၵိတ်ႉသေယဝ်ႉ ပုၵ်းတင်ႈပဵၼ်မိူင်းႁူမ်ႈတုမ် ၸွမ်းၼင်ႇမၢႆမီႈ ပိူင်ပိုင်း တေႃႇထိုင် 1962 ၼႆႉယဝ်ႉ။ ၼႂ်းၵႄႈၵၢင် ပီ 1948 ထိုင် 1962 ၼၼ်ႉၼႃႇ ပီ 1957 လႆႈၵွၼ်းၶေႃမႃး 9 ပီပၢႆ ယဵပ်ႇၶဝ်ႈ 10 ပီယဝ်ႉလႄႈ ၽူႈဢွၼ်ႁူဝ်မိူင်းတႆး ႁဵတ်းပၢင်ၵုမ်လူင်မိူင်းယႂ်ႇ တွၼ်ႈတႃႇထူပ်းဝူၼ်ႉၶွပ်ႈ ထတ်းသၢင် ၼိူဝ်ၶေႃႈလႆႈၸႂ် မိူင်းတႆးမိူင်းမၢၼ်ႈ မိူဝ်ႈၼၼ်ႉ လႆႈထုၵ်ႇဢူးၼူႉ လွၵ်ႇငိုတ်ႈ ပိုၼ်ၽၢဝ်ႇသိုၵ်းတေႃႇမိူင်းတႆး ႁၢမ်ႈတပ်ႉလၢတ်ႈလွင်ႈၶိူဝ်းၽၢတ်ႇဢွၵ်ႇ ၸိုင်ႈမိူင်းႁူမ်ႈတုမ်။ ထိုင်မႃးမိူဝ်ႈဝၼ်းထီႉ 8 လိူၼ်ထီႉ 16 ပီ 1961 ၶၢဝ်းတၢင်း 8 ဝၼ်းလုမ်းလုမ်း မိူင်းတႆးလႄႈ မိူင်းယၢင်းလႅင် ဢွၼ်ႁူဝ်ၼမ်းၼႃႈ ၶိုင်ပွင်ႁဵတ်းပၢင်ၵုမ်လူင် ၵူႈၸၢဝ်းၶိူဝ်း ဢမ်ႇပႃးမၢၼ်ႈ။ ၽူႈၶဝ်ႈပၢင်ၵုမ်ၼၼ်ႉ မီးတႆး ယၢင်းလႅင် ၶၢင် ယၢင်းၽိူၵ်ႇ ၶျၢင်း မွၼ်း ရၶႅင်ႇ ၵူႈၸႄႈမိူင်း ဢွၼ်ၵၼ်တူၵ်းလူင်း လႆႈၸႂ်ၵမ်ႉထႅမ်မၵ်းမၼ်ႈ တႃႇလႅၵ်ႈလၢႆႈမူၼ်ႉမႄးၶိုၼ်း ႁႂ်ႈပဵၼ်မႃး မၢႆမီႈပိူင်ပိုင်း လၵ်းမိူင်း ၸိုင်ႈမိူင်းႁူမ်ႈတုမ် ၾႅတ်ႇတရႄႇ ၸိုၼ်ႈၸၢင်ႇ။ ၵူၺ်းၵႃႈ ၽိူဝ်ႇထိုင်မႃး မိူဝ်ႈၽူႈဢွၼ်ႁူဝ် ၽူႈတၢင်တူဝ်ၵူၼ်းမိူင်းတႆး ဢိၵ်ႇတင်းၸဝ်ႈၾႃႉမိူင်းတႆး ဢွၼ်ၵၼ်လူင်းၵႂႃႇတႃႈၵုင်ႈ ၶိုၼ်ႈႁွတ်ႈသၽႃးပႃႇလီႇမၢၼ်ႇၼၼ်ႉ လႆႈထုၵ်ႇၺႃး ၸုမ်းသိုၵ်းၼေႇဝိၼ်း ဢွၼ်ႁူဝ် ၶူၼ်ႉလူမ်ႉ ႁၵ်းလင် တီႉၺွပ်းၵုမ်းၶင် ႁုပ်ႈယိုတ်းဢႃႇၼႃႇၸိုင်ႈမိူင်းၵႂႃႇ မိူဝ်ႈဝၼ်းထီႉ 2 လိူၼ်ထီႉ 3 ပီဢင်းၵိတ်ႉ 1962 ၼႆယဝ်ႉၼႃႇ။ ဢၼ်ၼႆႉၵေႃႈ ဝၼ်းထီႉ 2 လိူၼ်ထီႉ 3 ၼႆႉၼေႃႈ ပီ 1962 ၼႆႉၼေႃႈ တီႈဢၼ် ၼေႇဝိၼ်းၼႆႉၼေႃႈ ၸွမ်သိုၵ်းၼေႇဝိၼ်း သိမ်းဢဝ်ဢႃႇၼႃႇ ၼႂ်းမိူင်းသၼ်လွႆၸိုင်ႈတႆး လႄႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ တင်းမူတ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပိုၼ်းၼႆႉၼေႃႈ ပိုၼ်းတၢင်းလင်ၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇမႃးၶႆႈၼႄ ဢမ်ႇမႃးလၢတ်ႈၼႄၼႆၵေႃႈ ၵူဝ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ပဵၼ်ၵူၼ်းလုၼ်ႈမႂ်ႇၼႆႉၼေႃႈ တီႈဢၼ်ပဵၼ်ၼုမ်ႇႁၢႆးၸၢႆးယိင်း တိုၵ်ႉၵေႃႈယႂ်ႇၶိုၼ်ႈမႃးၼၼ်ႉၼႆႉ တေဢမ်ႇလႆႈႁူႉၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈပဵၼ်ၵူၼ်းလုၼ်ႈၵဝ်ႇၼႆၵေႃႈ တေႁူႉၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်းယူႇၼႆႉၼေႃႈ။ ဢေႃႈၶႃႈ ဝၢႆးမႃးၼႆႉၼေႃႈ ၸဝ်ႈၶမ်းသိုၵ်း ၸဝ်ႈၾႃႉလူင်မိူင်းယွင်ႁူၺ်ႈၼေႃႈ ဢၼ်ယၢမ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၵေႃႉႁႅၵ်ႈသုတ်းၵေႃႈ လႆႈသဵင်ႈမုၼ် ၼွၼ်းၽေးၵႂႃႇၼႂ်းၶွၵ်ႈ။ ၸဝ်ႈၵျႃႇသႅင် ၸဝ်ႈၾႃႉမိူင်းသီႇပေႃႉၵေႃႈ လႆႈႁၢႆလၢႆၵႂႃႇ တေႃႇထိုင်ဝၼ်းမိူဝ်ႈၼႆႉ။ တင်ႈတႄႇဢဝ်ၼၼ်ႉမႃး ၸိုင်ႈတႆးႁဝ်းၵေႃႈ လႆႈတူၵ်းၶမ်ယူႇတႂ်ႈဢူင်မိုဝ်း ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် ႁဵတ်းၶုၼ်ၽွင်းငမ်းမႃး လုမ်းလုမ်းၵုမ်းၵၢင် ပေႉၵိၼ်တဵၵ်းတဵင် လူလၢႆဢဝ်တၢႆမႃး ပီယၢဝ်းၶၢဝ်းႁိုင် ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၼႆၵေႃႈ ဝႃႈလႆႈၼႆၼေႃႈ။ ဢၼ်ၸုမ်းသိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈ ၵူၼ်းႁၢဝ်ႈႁႅင်း လိုပ်ႈႁေႃႈၶၢႆႉဝၢၼ်ႈႁိူၼ်းယေးတီႈယူႇ လႆႈပၢႆႈလႆႈၼီ လႆႈၶီလႆႈငဝ် တဵၵ်းတဵင်ပေႉၵိၼ်လူလၢႆ ၶႃႈႁႅမ်တၢႆ ပဵၼ်ၵွပ်ႈပဵၼ်ၵမ်သေ ထိုင်တီႈၵူၼ်းဝၢၼ်ႈၵူၼ်းမိူင်း တႆးလႆႈထိုင်ၸႂ်ၸဵပ်းၸႂ်ၼႅင်ၸႂ် တိူဝ်ႉၸႂ်ၸဵပ်းၵႅၼ်ႇ ထိုင်ဢွၵ်းထိုင်လုပ်ႇ ထိုင်တီႈလႆႈၸိုဝ်ႈဝႃႈ ပီငရၢႆးလူင်ၼၼ်ႉတႄႉ ပဵၼ်ၽွင်းမိူဝ်ႈပီ 1996 တေႃႇထိုင် 1999 ၵူၼ်းမိူင်းတႆးပွတ်းၵၢင် ထူပ်းၽေးသိုၵ်း လႆႈပၢႆႈၼီ ႁူဝ်ၵူၼ်း 300,000 ပၢႆ ဝၢၼ်ႈႁၢမ်း 1000 ပၢႆၼႆၼေႃႈ။ ပေႃးလဵပ်ႈႁဵၼ်း ပိုၼ်းပွတ်းဢွၼ်ႇတွၼ်ႈၼိုင်ႈၼႆၸိုင် မိူဝ်ႈဝၼ်းထီႉ 2 လိူၼ်ထီႉ 3 ပီ 1962 ၼၼ်ႉ ၵွပ်ႈသင်ၼေႇဝိၼ်း ႁူပ်ႉယိုတ်းဢႃႇၼႃႇလႃႇၼႆ ဢၼ်ၵူၼ်းတင်းၼမ် လွတ်ႈလၢတ်ႈလၢတ်ႈထၢမ်ၵၼ် ဢမ်ႇလၢတ်ႈၵေႃႈ တႆးႁူႉယူႇၼႆၼၼ်ႉလႄႈသင် ပဵၼ်ၵွပ်ႈပိူဝ်ႈမၢၼ်ႈၶဝ် ၵူဝ်မိူင်းတႆးၽၢတ်ႇဢွၵ်ႇမိူင်းႁူမ်ႈတုမ် တိုၼ်းဢမ်ႇပၼ်ၸႂ်ႉတိုဝ်း သုၼ်ႇလႆႈၽၢတ်ႇဢွၵ်ႇလႃးလႃးၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ဝႆႉၸႂ်ၼႆၼေႃႈဝႃႈ သၼ်ယႃးလိၵ်ႈၶူႈမၢႆပၢင်လူင်ၼႆၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈ ယႃႇပေဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႆၼေႃႈ။ ႁဝ်းၶႃႈ ယႃႇပေယုမ်ႇၸႂ်ပိူၼ်ႈၼႆၼေႃႈ။ သင်ဝႃႈႁဝ်းၶႃႈ ယုမ်ႇၸႂ်ပိူၼ်ႈငၢႆႈၼႆ ဝႃႈၼၼ်ၼႆ ႁဝ်းၶႃႈ ၸၢင်ႈတေလႆႈထုၵ်ႇပိူၼ်ႈပႅတ်ႉပိူၼ်ႈလႅၼ် ပိူၼ်ႈလႅၼ်ပိူၼ်ႈၵဝ်း ပိူၼ်ႈႁဵတ်းႁႂ်ႈႁဝ်း ပေႃးလႆႈတူၵ်းသုမ်းၵႂႃႇၼႆၼေႃႈ။ မိူၼ်ၼင်ႇ ပၢင်လူင်ပွၵ်ႈထီႉၼိုင်ႈၼႆႉၼႃႇ ၵွပ်ႈဝႃႈႁဝ်းၶႃႈ ဝႆႉၸႂ်ၼႆဝႃႈ မီးလိၵ်ႈၶူႈမၢႆပၢင်လူင်ၼႆၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ၸင်ႇလႆႈတူၵ်းသုမ်း တူၵ်းလွၵ်း ပီႈၼွင်ႉမၢၼ်ႈႁဝ်းၵႂႃႇၼႆၼေႃႈ။ သင်ဝႃႈႁဝ်းၶႃႈ ဢမ်ႇဝႆႉၸႂ်ပိူၼ်ႈၼႆ ႁဝ်းၶႃႈ ၽွမ်ႉႁူမ်ႈၵၼ်ၼႆၼေႃႈ ၶေႃႈထီႉၼိုင်ႈၼႆၼေႃႈ။ ၶေႃႈထီႉသွင် ႁဝ်းၶႃႈ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ယူႇၵူႈၶိင်ႇၵူႈယၢမ်း ဢမ်ႇဝႃႈတေပဵၼ်မႃး လွင်ႈႁၢႆႉၵေႃႈလီ လွင်ႈလီၵေႃႈလီၼႆ ႁဝ်းၶႃႈ လူဝ်ႇလႆႈတဵမ်တူဝ်တဵမ်ၽွမ်ႉဝႆႉယူႇ ၵူႈၶိင်ႇၵူႈမိူဝ်ႈၵူႈယၢမ်းၼႆၼေႃႈ။ ႁဝ်းၶႃႈ ယႃႇဝႆႉမဝ်မၢင်ၼႆၼေႃႈ။ ယူႇယၢင်ႇမီးသတိ ဝီႇရိယၼႆၼေႃႈ။ ႁဝ်းၶႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႆၼေႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၶႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆၼေႃႈ တင်းသွင်မူႇသွင်ၸုမ်း ဢမ်ႇဝႃႈတေပဵၼ် RCSS ၶူဝ်းလၢႆး လႄႈ SSPP ၶူဝ်းၶဵဝ် ဝၢၼ်ႈႁႆး ယႃႇဝႆႉမဝ်မၢင်ၼႆၼေႃႈ။ မိူၼ်ၼင်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆးၵေႃႈ ယႃႇပေဝႆႉဝၢင်းၸႂ်ဝႃႈ ႁဝ်းၶႃႈ လႆႈလူင်းလၢႆးမိုဝ်း ၵိုတ်းယိုဝ်း NCA ယဝ်ႉၼႆၼေႃႈ။ ႁဝ်းၶႃႈ တေဢၢၼ်းယွၼ်းဢဝ် ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ မႃးၶိုၼ်း ငၢႆႈငၢႆႈလီလီၼႆၼႃႇ။ ၶႃႈဝူၼ်ႉဝႃႈ မၼ်းတေဢမ်ႇပဵၼ်မႃးလႆႈၼႆၼေႃႈ။ မီးသင်တီႈႁဝ်းၶႃႈ တေလႆႈမႃး ငၢႆႈငၢႆႈလၢႆလၢႆ တီႈႁဝ်းၶႃႈ ဢမ်ႇလႆႈယၢပ်ႇလႆႈၽိုတ်ႇ ဢမ်ႇလႆႈတုၵ်ႉၶ ယၢပ်ႇၽိုတ်ႇၼၼ်ႉၼႆႉ မၼ်းတေယၢပ်ႇႁႃႉ မၼ်းတေဢမ်ႇပဵၼ်မႃးလႆႈၼေႃႈ။ ၵွပ်ႈဝႃႈ မိူၼ်ၼင်ႇမၢၼ်ႈၶဝ်ၼႆၼေႃႈ ပိူၼ်ႈမီးၽႅၼ်ၵၢၼ်ဝႆႉယူႇ ၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆႁႃႉၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၼေႃႈ မီးၶၢဝ်ႇလၢၵ်ႇလၢႆးဝႆႉၼႆႁႃႉၼေႃႈ။ လၢၵ်ႇလၢႆးလွင်ႈသင်ၼႆ လွင်ႈပၢင်လိူၵ်ႈတင်ႈ 2020 ၵေႃႈၸမ်ထိုင်မႃးယဝ်ႉလႄႈၼႆ ၵွပ်ႈၼၼ်လႄႈ မိူၼ်ၼင်ႇၶၢဝ်ႇတႆးလွတ်ႈလႅဝ်းၵေႃႈလီ ၽူႈတွႆႇႁွၵ်ႈၵေႃႈလီၼႆၼေႃႈ ဢွၼ်ၵၼ်ဢွၵ်ႇၶၢဝ်ႇဝႆႉဝႃႈ သိုၵ်းမၢၼ်ႈ ဢမ်ႇပၼ်လိူၵ်ႈတင်ႈၼွၵ်ႈတပ်ႉၼႆၼေႃႈ ႁႂ်ႈၵႂႃႇလိူၵ်ႈတင်ႈၼႂ်းတပ်ႉၶဝ်ၼႆၼေႃႈ။ ဢၼ်ၼႆႉၵေႃႈ ၶႃႈဝူၼ်ႉဝႃႈ မၼ်းဢမ်ႇထုၵ်ႇမႅၼ်ႈၼႆၼေႃႈ။ ၵွပ်ႈဝႃႈ ၵၢၼ်လိူၵ်ႈတင်ႈၼၼ်ႉၼႆႉ မၼ်းတွင်ႈပဵၼ် လွင်ႈဢိတ်ႇသရႃႇၼႆၼေႃႈ လွင်ႈၽဵင်ႇပဵင်းၼႆၼေႃႈ။ မိူၼ်ၼင်ႇၵူႈဝၢၼ်ႈၵူႈမိူင်း မိူင်းထႆးၵေႃႈလီ မိူင်းလႂ်ၵေႃႈလီၼႆၼေႃႈ ၵၢၼ်တီႈၵူၼ်းမိူင်းၶႃႈ တေၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉၼႆႉ မၼ်းလူဝ်ႇပဵၼ်တီႈႁူင်းႁဵၼ်းၼႆၼေႃႈ။ မိူၼ်ၼင်ႇမိူင်းထႆးၼႆႉၵေႃႈ ပဵၼ်တီႈႁူင်းႁဵၼ်းၼႆၼေႃႈ။ ၵွပ်ႈဝႃႈ မၼ်းပဵၼ်ၵၢင်ၼႆႉၼေႃႈ ဢမ်ႇၶဝ်ႈၶၢင်ႈၽၢႆႇလႂ်ၼႆႉၼေႃႈ။ ႁူင်းႁဵၼ်းၼၼ်ႉၵေႃႈ လႆႈဝႃႈပဵၼ်လွင်ႈလီၼႆႉၼေႃႈ။ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း 5 ပီပူၼ်ႉမႃးၼၼ်ႉၼႆႉၼေႃႈ တီႈမိူင်းႁူမ်ႈတုမ်မိူင်းမၢၼ်ႈ မီးၵၢၼ်တွတ်ႈၶႅပ်းၵၢင်ၸႂ် ပွၵ်ႈမိူဝ်ႈပီ 2015 16 ၼၼ်ႉၵေႃႈ ၵႂႃႇတွတ်ႈၶႅပ်းၵၢင်ၸႂ် တီႈႁူင်းႁဵၼ်းမိူၼ်ၵၼ်ၼႆႉၼေႃႈ။ ႁဵတ်းသင်လႄႈ မႃးပီ 2020 ၼႆႉသမ်ႉ ဝႃႈတေလႆႈၵႂႃႇတွတ်ႈၶႅပ်းၵၢင်ၸႂ် တီႈၼႂ်းတပ်ႉသိုၵ်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ၶႃႈဝူၼ်ႉဝႃႈ ပဵၼ်ဢၼ်တီႈ ဝူၼ်ႉၵႂၢင်ႈၸွမ်းတႄႉတႄႉၼႆႉၼေႃႈ။ ႁဵတ်းသင်လႄႈဝႃႈဝူၼ်ႉၵႂၢင်ႈၼႆႉ ဝူၼ်ႉၵႂၢင်ႈလွင်ႈတၢင်းႁူမ်ႇလူမ်ႈလႄႈ တၢင်းၶႂၢမ်းပွတ်ႇၽႆး ၶွင်ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ဝႃႈတေပဵၼ်ၸိူင်ႉႁိုဝ်ၼႆႉၼေႃႈ။ သင်ဝႃႈ ၵႂႃႇတွတ်ႈၶႅပ်းၵၢင်ၸႂ် ၼႂ်းတပ်ႉသိုၵ်းမၢၼ်ႈၼႆႉၼေႃႈ ၶႃႈဝူၼ်ႉဝႃႈ မၼ်းပဵၼ်လွင်ႈတီႈလၢၵ်ႇလၢႆးဝႆႉၼႆႉၼေႃႈ။ ၶဝ်မႃးထတ်းသၢင်တူၺ်း ၶေႃႈထီႉၼိုင်ႈၼႆႉ ၶႃႈဝူၼ်ႉဝႃႈ မိူဝ်ႈ 5 ပီပူၼ်ႉမႃးၼၼ်ႉၼႆႉၼေႃႈ ၵေႃႈ ႁဝ်းၶႃႈလႆႈထုၵ်ႇတၢင်း ပႃႇတီႇၼူၵ်ႉယုင်းၼႆႉၼေႃႈ ၶွင်ၼၢင်းဢွင်ႇသၢၼ်းသူႉၵျီႇၼၼ်ႉ မႃးယွၵ်ႇ မႃးပႅတ်ႉ မႃးၵဝ်း မႃးလႅၼ်ၼႆႉၼေႃႈ ဝႃႈတေ မူၼ်ႉမႄးၶိုၼ်း ပိူင်ငဝ်ႈပိုင်းမိူင်း 2008 လႄႈ ဝႃႈတေတူၺ်းလူလၢမ်းပၼ် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉၼေႃႈ။ ၵူၺ်းၵႃႈ မၼ်းၵေႃႈဢမ်ႇပဵၼ်မႃး မိူၼ်တီႈၶဝ်လၢတ်ႈဝႆႉၼၼ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ မိူၼ်ၶဝ်တေႁူႉတူဝ်ၶႃႈ မႃးပွၵ်ႈၵမ်း ပီ 2020 ၼႆႉၼႆႉၼေႃႈ ပိူၼ်ႈၵေႃႈ ႁူပွင်ႇတႃလႅင်းၵၼ်ယဝ်ႉၼႆႉၼေႃႈ။ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်းၼႆႉၼေႃႈ ၵေႃႈႁူႉယဝ်ႉၼႆဝႃႈ ၼၢင်းဢွင်ႇသၢၼ်းသူႉၵျီႇၼၼ်ႉၼႆႉ ဢမ်ႇလႆႈႁဵတ်းပၼ်ၽွၼ်းလီသင် တႃႇပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၶႃႈဝူၼ်ႉဝႃႈ တီႈၶဝ်တေႁဵတ်းၸိူင်ႉၼႆၼႆႉၼႆႉ ၶဝ်မီးၽႅၼ်ၵၢၼ်ဝႆႉယဝ်ႉၶႃႈ။ ၶဝ်ၵူဝ်သုမ်းၼႆႉၼေႃႈ ၵူဝ်သုမ်း ပႃႇတီႇၸၢဝ်းၶိူဝ်း ၵူႈၸၢဝ်းၶိူဝ်းၼႆႉၼေႃႈ။ ၵွပ်ႈၼၼ်လႄႈ ၶဝ်မီးၽႅၼ်ၵၢၼ် ႁႂ်ႈပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ၵႂႃႇတွတ်ႈၶႅပ်းၵၢင်ၸႂ် ၼႂ်းတပ်ႉသိုၵ်းမၢၼ်ႈၼႆႉၼေႃႈ ႁႂ်ႈပိူၼ်ႈၵူဝ်ၼႆႉၼေႃႈ။ ၵွပ်ႈၼၼ်လႄႈ ပဵၼ်ဢၼ် ဝူၼ်ႉၵႂၢင်ႈၸွမ်းတႄႉတႄႉၼႆႉၼေႃႈ ဝႃႈ ပၢင်လိူၵ်ႈတင်ႈပီ 2020 ၼၼ်ႉ တေပဵၼ်ၵႂႃႇၸိူင်ႉႁိုဝ်ၼႆႉၼေႃႈ။ ၵွပ်ႈဝႃႈ သင်ဝႃႈ ၵႂႃႇတွတ်ႈၶႅပ်းၵၢင်ၸႂ်ၼႂ်းတပ်ႉသိုၵ်းမၢၼ်ႈၼၼ်ႉၼႆႉၼေႃႈ ၵေႃႈပဵၼ်ဢၼ်လီ လႆႈၵူဝ်လႆႈႁႄဝႆႉၼႆႉၼေႃႈ။ ၵွပ်ႈဝႃႈ မၼ်းဢမ်ႇမိူၼ်တီႈႁူင်းႁဵၼ်းၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃးၼၼ်ႉၵေႃႈ ၵႂႃႇလိူၵ်ႈတင်ႈတီႈႁူင်းႁဵၼ်း တီႈၵျွင်းသႃႇၼႆႉၼေႃႈ မိူဝ်ႈ 5 ပီပူၼ်ႉမႃးၼႆႉၼေႃႈ။ မိူဝ်ႈပီ 2020 ၼႆႉတႄႉၵေႃႈ ၶဝ်ၵေႃႈတိုၵ်ႉဢုပ်ႇၽၢႆႇ ႁဵတ်းပၢင်လိူၵ်ႈတင်ႈၼႆႉၵေႃႈ တိုၵ်ႉဢုပ်ႇၵၼ်ယူႇၼႆႉ ဢမ်ႇႁူႉဝႃႈတေ ၵမ်းလိုၼ်းသုတ်းမႃး တေပဵၼ်ၸိူင်ႉႁိုဝ်ၼႆႉၼေႃႈ။ ၼႂ်းၵၢင်ၸႂ်ၶႃႈ ၸၢႆးယွတ်ႈၼုမ်ႇတႄႉၵေႃႈ ဝူၼ်ႉဝႃႈ သင်ပဵၼ်လႆႈၼႆႉၼေႃႈ လူဝ်ႇလႆႈၵႂႃႇတွတ်ႈၶႅပ်းၵၢင်ၸႂ်တီႈၵျွင်းၼႆႉၼေႃႈ တီႈၵျွင်းသႃႇၼႆႉၼေႃႈ ၵေႃႈတေၶႅမ်ႉလႅပ်ႈတႄႉတႄႉၼႆႉၼေႃႈ တေပဵၼ်ၵၢင်ၼႆႉၼေႃႈ။ သင်ဝႃႈၵႂႃႇတွတ်ႈၶႅပ်းၵၢင်ၸႂ် တီႈၼႂ်းတပ်ႉသိုၵ်းမၢၼ်ႈၼၼ်ႉတႄႉ ၶႃႈဝူၼ်ႉဝႃႈ မၼ်းဢမ်ႇပဵၼ်ၵၢင်ယဝ်ႉၼႆႉၼေႃႈ မၼ်းပဵၼ်တၢင်းတီႈလီၵူဝ်ဝႆႉၼႆႉၼေႃႈ ၼႂ်းတပ်ႉသိုၵ်းတပ်ႉသိူဝ်ၼႆႉၼေႃႈ ၽႂ်ၵေႃႈဢမ်ႇၶႂ်ႈၵႂႃႇၼႆႉၼေႃႈ။ ဢေႃႈၶႃႈ ၵေႃႈၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈယွၼ်းၽၢၵ်ႇထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈမႃးပၼ်ႁႅင်း တၢင်းယူႇထုပ်ႉၵေႃႈလီၼႆႉ တၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ ၵေႃႈ သင်ဝႃႈၶဝ်ႈမႃးတူၺ်းၼေႃႈ ၶလိပ်ႉၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉၵေႃႈ ဢွၼ်ၵၼ်ၼႆႉၼေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼမ်ၼမ်ၼႆႉၼေႃႈ ၶႃႈၸၢႆးယွတ်ႈၼုမ်ႇ တေလႆႈမီးႁႅင်းၸႂ်ႁဵတ်းၶလိပ်ႉဢွၵ်ႇမႃးထႅင်ႈတင်းၼမ်ၼႆႉၼေႃႈ။ ဢေႃႈၶႃႈ ၵေႃႈယွၼ်းသူးပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ႁႂ်ႈလႆႈမီးငိုၼ်းမီးၶမ်းၵၼ်ၼမ်ၼမ်ၼႆႉၼေႃႈ ၵူႈၵေႃႉၵူႈၵူၼ်း။